ပေႃႈမႄႈမီးၽၢတ်ႉသပွတ်ႉ လုၵ်ႈဢွၼ်ႇၵိူတ်ႇမႃး တေလႆႈမီးဝတ်းဢီႈသင်၊ လုၵ်ႈဢွၼ်ႇတေလႆႈမီးမၢႆလဵၵ်ႈဝတ်းသင်တၢင်းၼႃႈ၊ ဝႂ်ၵိူတ်ႇတေပဵၼ်သီမဵဝ်းႁိုဝ်။ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈတေမႃးလၢတ်ႈၼႄ ငဝ်းလၢႆးလႄႈၶၵ်ႉတွၼ်ႈ ႁႂ်ႈပီႈၼွင်ႉၶဝ်လႆႈႁူႉလႆႈယိၼ်းၼႆၶႃႈ။ မႂ်ႇသုင်ၶႃႈ ၶႃႈႁဝ်းၸၢႆးၼုမ်ႇ ႁဵတ်းၵၢၼ်ၸွမ်းမုၵ်ႉၸုမ်း ၾေႃးၸုၼ်း မႃးၼႂ်းၶၢဝ်းတၢင်း 10 ပီယဝ်ႉၼႆ။ မုၵ်ႉၸုမ်းၶႃႈၶဝ်ၵေႃႈ ႁဵတ်းၵၢၼ်ၵဵဝ်ႇလူၺ်ႈလွင်ႈဝတ်းလွင်ႈဝႂ် လွင်ႈပၢႆးယူႇလီ လႄႈလွင်ႈပၢႆးပိင်ႇၺႃႇ တွၼ်ႈတႃႇပီႈၼွင်ႉႁႅင်းၵၢၼ် တီႈယူႇၼႂ်းမိူင်းၾၢင် မႄႈဢၢႆး လႄႈ ၸႆးပရႃးၵၢၼ်း ၼႂ်းၸႄႈတွၼ်ႈၵဵင်းမႂ်ႇၶႃႈ။ မီးၶမ်းထၢမ်ၶဝ်ႈမႃးၼႆၶႃႈၼေႃႈ။ ပိူၼ်ႈထၢမ်မႃးဝႃႈ ပေႃႈမႄႈတီႈမီးဝတ်းၽၢတ်ႉသပွတ်ႉၼၼ်ႉ လုၵ်ႈဢွၼ်ႇၵိူတ်ႇမႃး တေပဵၼ်ဝတ်းဢီႈသင်ၼႆၶႃႈၼေႃႈ။ ပေႃႈမႄႈမီးၽၢတ်ႉသပွတ်ႉၼၼ်ႉၶႃႈ ပေႃးလုၵ်ႈဢွၼ်ႇၵိူတ်ႇမႃးၵေႃႈ တေလႆႈပဵၼ်ဝတ်းသီၶွင်ႇၼႆၶႃႈၼေႃႈ။ တွၼ်ႈတႃႇဝတ်းသီၶွင်ႇၼႆႉ ဝၼ်းတီႈဢွၵ်ႇဝတ်း တေႃႇပေႃးထိုင်ဝၼ်းမူတ်းဢႃႇယုၼႆႉ တေမီးၶၢဝ်းတၢင်း 10 ပီၼႆၶႃႈ။ ၼႂ်းမိူင်းထႆးၼႆႉ ပိူၼ်ႈၸႅၵ်ႇၽႄဝႆႉဝတ်းလၢႆလၢႆမဵဝ်းၼႆၶႃႈၼေႃႈ။ လုၵ်ႈဢွၼ်ႇတီႈၵိူတ်ႇမႃးၼႆႉၵေႃႈ တေလႆႈယူႇၼႂ်းမဵဝ်းၶွင် บุตรของคนต่างด้าว တီႈၵိူတ်ႇၼႂ်းပရထဵတ်ႈထႆးၼႆၶႃႈ။ ဢမ်ႇၼၼ် လုၵ်ႈၶွင်ပီႈၼွင်ႉႁႅင်းၵၢၼ် တီႈမႃးၵိူတ်ႇၼႂ်းမိူင်းထႆးၼႆၶႃႈ။ တွၼ်ႈတႃႇႁႅင်းငၢၼ်း တီႈမီးၽၢတ်ႉသပွတ်ႉ တီႈၵိူတ်ႇၼႂ်းမိူင်းထႆးၵေႃႈ တေမီးမၢႆလဵၵ်ႈ 13 လၵ်းၼႆၶႃႈၼေႃႈ တွၼ်ႈတႃႇလုၵ်ႈဢွၼ်ႇ။ ၵူၺ်းၼႃႇ တၢင်းၼႃႈဝတ်းၼႆႉ လုၵ်ႈဢွၼ်ႇတေလႆႈဝတ်း 00 ဝႆႉတၢင်းၼႃႈၼႆၶႃႈၼေႃႈ။ ဝႂ်ၵိူတ်ႇသမ်ႉတေပဵၼ်သီမဵဝ်းႁိုဝ်ၼႆၶႃႈၼေႃႈ။ ၵေႃႈဝႂ်ၵိူတ်ႇတီႈလႆႈမႃးၼၼ်ႉၵေႃႈ တေပဵၼ်သီၶၢဝ်ၼႆၶႃႈ။ တေပဵၼ်တူဝ်တဵင်ႇၼႆၶႃႈၼေႃႈ။ တေဢွၵ်ႇလႆႈပွၵ်ႈလဵဝ်ၵူၺ်းၼႆၶႃႈ။ ၵမ်းၼႆႉ ၶႃႈတေမႃးလၢတ်ႈၼႄ ၶၵ်ႉတွၼ်ႈလႄႈလွၵ်းလၢႆး တွၼ်ႈတႃႇတေလႆႈဝႂ်ၵိူတ်ႇ ထုၵ်ႇတွင်ႈပၵ်းပိူင်မၢႆမီႈမိူင်းထႆးၼႆၶႃႈၼေႃႈ။ ဢၼ်ထီႉၼိုင်ႈ တေလႆႈၵႂႃႇၽၢၵ်ႇတွင်ႉ တီႈႁူင်းယႃ ဢမ်ႇၼၼ် တီႈဢၼႃႇမႆးၶႃႈ။ သွင် တေလႆႈၵႂႃႇၵိူတ်ႇတီႈႁူင်းယႃၼႆၶႃႈၼေႃႈ။ ၼင်ႇႁိုဝ်ဝႃႈ မၼ်းတေငၢႆႈ တွၼ်ႈတႃႇတီႈႁဝ်းၵႂႃႇၸႅင်ႈၵိူတ်ႇတီႈဢမ်းၽိူဝ်း ၼႂ်းၶၢဝ်းတၢင်း 15 ဝၼ်းၼၼ်ႉၼႆၶႃႈၼေႃႈ။ ဢမ်ႇၼၼ် သင်ဝႃႈၵိူတ်ႇတီႈႁိူၼ်း ဢမ်ႇၼၼ် ၵိူတ်ႇၼႂ်းသူၼ်ၼႆၶႃႈၼေႃႈ ၵေႃႈတေလႆႈမိူဝ်းၸႅင်ႈတီႈပေႃႈလူင်ၵွၼ်ႇၼႆၶႃႈၼေႃႈ။ ၼင်ႇႁိုဝ်ပေႃႈလူင်ၼၼ်ႉ တေပဵၼ်သၢၵ်ႈသေႇ လပ်ႉလွင်းလႆႈဝႃႈ ႁဝ်းလႆႈၵိူတ်ႇၼႂ်းမိူင်းထႆး ဢမ်ႇၼၼ် ၼႂ်းသူၼ် ၼႂ်းမူႇဝၢၼ်ႈၼႆၶႃႈၼေႃႈ။ ယဝ်ႉၵေႃႈ ပေႃႈလူင်တေလႆႈပႃးႁဝ်းၵႂႃႇတီႈဢမ်းၽိူဝ်း တွၼ်ႈတႃႇတေၵႂႃႇၸႅင်ႈဢမ်းၽိူဝ်းဝႃႈ ႁဝ်းလႆႈၵိူတ်ႇၼႂ်းသူၼ် ႁိုဝ်ဝႃႈ ၼႂ်းမူႇဝၢၼ်ႈၼၼ်ႉၼႆၶႃႈ။ သင်ဝႃႈႁဝ်းၵႂႃႇၸႅင်ႈတီႈဢမ်းၽိူဝ်းယဝ်ႉၼႆၶႃႈၼေႃႈ ၸဝ်ႈၼႃႈတီႈတၢင်းဢမ်းၽိူဝ်းၶဝ်ၵေႃႈ တေဢွၵ်ႇပၼ်ဝႂ်ၵိူတ်ႇပဵၼ်သီၶၢဝ် တေပဵင်းမွၵ်ႈၵႃႇတၢတ်ႇ A4 ၼိုင်ႈၽႅၼ်ႇၼႆၶႃႈၼေႃႈ။ တွၼ်ႈတႃႇပဵၼ်သၢၵ်ႈသေႇ ႁိုဝ်ဝႃႈ ပဵၼ်လၵ်းထၢၼ်ၶွင်လုၵ်ႈဢွၼ်ႇ တီႈၵိူတ်ႇၼႂ်းမိူင်းထႆးၶႃႈ။ ၵမ်းၼႆႉ ႁဝ်းတေမႃးလၢတ်ႈၼႄၽွၼ်းလီၶွင်ဝႂ်ၵိူတ်ႇၼႆၶႃႈၼေႃႈ။ သင်ဝႃႈလႆႈဝႂ်ၵိူတ်ႇမႃးယဝ်ႉၼႆၶႃႈၼႃႇ ၼိုင်ႈ တေလႆႈဢဝ်ၵႂႃႇႁဵတ်းဝႂ်ပရၵၼ်သုၶၽၢပ်ႈ ႁိုဝ်ဝႂ်ပၢႆးယူႇလီၼႆၶႃႈၼေႃႈ တီႈႁူင်းယႃ။ တွၼ်ႈတႃႇလုၵ်ႈဢွၼ်ႇၼႆႉ တေလႆႈၸႂ်ႉ သင်ဝႃႈဢမ်ႇယူႇလီမႃးၼႆၶႃႈၼေႃႈ။ ၼင်ႇႁိုဝ်လုၵ်ႈဢွၼ်ႇ ပေႃးတေဢမ်ႇလႆႈသဵင်ႈၵႃႈယူတ်းယႃၼမ်။ သင်ဝႃႈလုၵ်ႈဢွၼ်ႇၵႂႃႇၶိုၼ်ႈႁူင်းႁဵၼ်း ဢမ်ႇၼၼ် ၵႂႃႇၶိုၼ်ႈၵျွင်းၼႆၶႃႈ ၵေႃႈဢဝ်ဝႂ်ၵိူတ်ႇၼႆႉၵႂႃႇယိုၼ်ႈတီႈႁူင်းႁဵၼ်း ၼင်ႇႁိုဝ်လုၵ်ႈဢွၼ်ႇ ပေႃးတေလႆႈမီးဝႂ်ၵပ်းတူဝ်ႁူင်းႁဵၼ်းမႃး။ ယဝ်ႉၵေႃႈ တီႈလမ်ႇလွင်ႈသုတ်းၶႃႈၼေႃႈ သင်ဝႃႈလုၵ်ႈဢွၼ်ႇႁဵၼ်းမႃးၸၼ်ႉသုင်ယဝ်ႉၼႆၵေႃႈ တေလႆႈမီးဝႂ်ၸူပ်းပရိၼ်ႇၺႃႇတီႇ။ ပေႃးဝႃႈလႆႈဝႂ်ၸူပ်းမႃးယဝ်ႉၼႆၵေႃႈ လုၵ်ႈဢွၼ်ႇ တေလႆႈၵႂႃႇယွၼ်းသၼ်ၸၢတ်ႈထႆးလႆႈၼႂ်းမိူဝ်းၼႃႈၼႆၶႃႈ။ ၵမ်းၼႆႉ ထိုင်မႃးၶၵ်ႉတွၼ်ႈတႃႇတေထၢႆႇဝတ်းၼႆၶႃႈၼေႃႈ။ ၵေႃႈသင်ဝႃႈလုၵ်ႈဢွၼ်ႇယႂ်ႇမႃး ဢႃႇယုလႆႈမႃး 5 ပီၶႃႈၼေႃႈ ပေႃႈမႄႈတေလႆႈၸူဝ်းလုၵ်ႈဢွၼ်ႇၵႂႃႇတီႈဢမ်းၽိူဝ်းၼႆၶႃႈၼေႃႈ တွၼ်ႈတႃႇတေႁဵတ်းဝတ်းပၼ်လုၵ်ႈဢွၼ်ႇ။ လွၵ်းလၢႆးတီႈတေႁဵတ်းဝတ်းပၼ်လုၵ်ႈဢွၼ်ႇ ၵေႃႈတေလႆႈမီးဢေႇၵသၢၼ်ယူႇလၢႆလၢႆမဵဝ်းၼႆၶႃႈ။ ဢၼ်ထီႉၼိုင်ႈၵေႃႈ တေပဵၼ်ဝႂ်ၵိူတ်ႇၶႃႈၼေႃႈ။ သွင် တေပဵၼ် ทร. ဢၼ်ထီႉသၢမ် ပဵၼ်ဝႂ်လပ်ႉလွင်းႁူင်းႁဵၼ်းၼႆၶႃႈ။ ဢၼ်ထီႉသီႇ တေလႆႈမီးၵူၼ်းလပ်ႉလွင်း ပဵၼ်ၼၢႆးၸၢင်ႈၼႆၶႃႈၼေႃႈ။ ယဝ်ႉၵေႃႈ တေလႆႈမီးပေႃႈလူင် ပဵၼ်ၽယၢၼ်း ၵေႃႈတင်းမူတ်းၵေႃႈ တေမီးလုၵ်ႈဢွၼ်ႇ မီးပေႃႈလဵင်ႉၼႆၶႃႈၼေႃႈ လႄႈၵေႃႈမီးပေႃႈလူင်။ ၵမ်းၼႆႉ ပေႃးႁဝ်းမီးၽယၢၼ်း မီးဢေႇၵသၢၼ်လပ်ႉလွင်းၼႆၶႃႈၼေႃႈ ႁဝ်းတေလႆႈၵႂႃႇၵွၵ်ႇဝႂ်ၾွမ်းမၼ်းတီႈဢမ်းၽိူဝ်း။ ပေႃးၵွၵ်ႇယဝ်ႉမူတ်းယဝ်ႉ ပေႃးၽယၢၼ်းသဵၼ်းလဵပ်ႈလွႆႉယၢင်ႇမူတ်းယဝ်ႉၵေႃႈ ပိူၼ်ႈၵေႃႈတေထၢႆႇဝတ်းပၼ်ၼႆၶႃႈၼေႃႈ။ ၵမ်းၼႆႉ လုၵ်ႈဢွၼ်ႇၵေႃႈတေလႆႈဝတ်းမႃးၼႆၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈၶႃႈၵေႃႈလႆႈမႃးလၢတ်ႈၼႄၵဵဝ်ႇၵပ်းလွင်ႈဝတ်းလွင်ႈဝႂ်ၼႆၶႃႈၼေႃႈ။ ၵေႃႈသင်ဝႃႈပီႈၼွင်ႉႁဝ်းၶဝ်ၵျိူၵ်ႈၸႂ်ၶလိပ်ႉဝီႇတီႇဢူဝ်ႇၼႆႉၵေႃႈ ယႃႇပေလိုမ်းတဵၵ်းလၢႆႉ တဵၵ်းသျႄးပၼ်ၶႃႈႁဝ်းၶဝ်ၼႆၶႃႈၼေႃႈ။ မီးၶေႃႈထၢမ်ၸိူင်ႉႁိုဝ်ၵေႃႈ တၵ်ႉၵၼ်ၶဝ်ႈမႃးလႆႈ ဢမ်ႇၼၼ်ၵေႃႈ ၶွမ်းမႅၼ်ႉလႆႈတၢင်းတႂ်ႈၼႆႉၶႃႈၼေႃႈ။ ၶႃႈႁဝ်းၶဝ်တေတွပ်ႇပၼ်ၼႆၶႃႈ။ သင်ဝႃႈမီးၶလိပ်ႉဝီႇတီႇဢူဝ်ႇ ႁိုဝ်ဝႃႈ ၵဵဝ်ႇၵပ်းလွင်ႈဝတ်းလွင်ႈဝႂ် မိူဝ်းၼႃႈၼႆၶႃႈၼေႃႈ ၶႃႈၶဝ်တေႁဵတ်းၵဵဝ်ႇၵပ်းလွင်ႈသင်ၼၼ်ႉၵေႃႈ ပႂ်ႉတူၺ်းၸွမ်းၵၼ်ၼႆၶႃႈ။ ၵေႃႈလိုၼ်းသုတ်းၶႃႈၼေႃႈ ၽၢၵ်ႇပီႈၼွင်ႉၶဝ်တိတ်းတၢမ်းၽဵတ်ႉၶွင်ၶႃႈၶဝ် Tai Model Channel ၼႆၶႃႈၼေႃႈ။ သင်ဝႃႈမီးတၢင်းႁူႉၵဵဝ်ႇၵပ်းလွင်ႈလၢႆလၢႆမဵဝ်းၵေႃႈ ႁဝ်းတေမႃးလၢတ်ႈၼႄပီႈၼွင်ႉၶဝ်ၼႆၶႃႈ။ သုင်ၶႃႈ။